မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 6 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 7 မူင်း 58 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ၶမ်ႈၶိုၼ်းၼႆႉၵေႃႈ တေဢဝ်ၼႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီး သၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼႆႉၼေႃႈ ဢဝ်ၶိူင်ႈၵမ်ႉၵႅမ် ပၢႆးယူႇလီလႄႈ ငိုၼ်းတွင်းၼႆႉၼေႃႈ ၸွႆႈထႅမ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢၼ်တိုၵ်ႉႁၢဝ်ႈႁႅင်းယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် မၢင်ၸေႈငိုၼ်း 500 ၼႆႉၼေႃႈ ဢၼ်ပႃးႁုပ်ႈၸွမ်ႁၢၼ်ဢွင်ႇသၢၼ်ၼႆႉၼေႃႈ တေပိုၼ်ၽႄႈၼႂ်းဝၼ်းၽုႁတ်းႁၢၼ်မၢၼ်ႈၼႆႉၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ယွၼ်းၽၢၵ်ႇထိုင်ပီႈၼွင်ႉတႆးၶႃႈ သင်ဝႃႈၶဝ်ႈမႃးတူၺ်းၶျွင်ႈယူႇထုပ်ႉၼႆႉၼေႃႈၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၵေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼေႃႈ ပဵၼ်ဝႃႈပၼ်ႁႅင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ယဝ်ႉယႃႇ ၶႄႇၶႄႇလီငၢမ်းယဝ်ႉၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈၸၢႆးယွတ်ႈၼုမ်ႇ ဢဝ်ၶလိပ်ႉဝီႇတီႇဢူဝ်ႇ တၢင်ႇလူင်းပူၼ်ႉယူႇထုပ်ႉၼႆႉၼေႃႈ ပီႈၼွင်ႉတႆးၶႃႈၵေႃႈ တေလႆႈႁၼ် ဢွၼ်တၢင်းပိူၼ်ႈၶႃႈ။ ယႃႇပေလိုမ်းၼႆႉၼေႃႈ ဢွၼ်ၵၼ်မႃးၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႇပၼ်ၶႃႈ။ ပေႃးပဵၼ်ၼင်ႇႁိုဝ်ၼႆႉၼေႃႈ တေလႆႈပဵၼ်ႁႅင်းၸႂ်ပၼ်ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢဝ်ၶိူင်ႈၵမ်ႉၵႅမ် ပၢႆးယူႇလီလႄႈ ငိုၼ်း ၸွႆႈထႅမ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ မေႃယႃၽၢႆႇပၢႆးယူႇလီလႄႈ ၸုမ်းပွင်ၵၢၼ်ပၢႆးပိင်ႇၺႃႇ ၶွင်ႇသီႇၵူၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႄႈ ႁပ်ႉတၢင်းၸွႆႈထႅမ် တီႈၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢၼ်မီးတီႈထုင်ႉမၢဝ်း မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 2020 ၶႃႈ လိူၼ် 7 လပ်း ပီတႆး 2114 ၼီႈ ယိင်းၼွင်ႉလၢဝ် ၽူႈမီးပုၼ်ႈၽွၼ်းၼႆႉၼေႃႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ လႆႈတၢင်တူဝ်ၽူႈမီးၼမ်ႉၸႂ် ၶဝ်တင်းသဵင်ႈသေ ဢဝ်ၽႃတူမ်းသူပ်းၼေႃႈ 1000 ဢၼ်လႄႈ ဢဝ်ငိုၼ်းၶႄႇ 2500 ယွၼ်ႇ ဢိၵ်ႇတင်းငိုၼ်းမၢၼ်ႈ 235,000 ပျႃး ၸွႆႈထႅမ်ပၼ်တီႈမေႃယႃၽၢႆႇပၢႆးယူႇလီ RCSS ဢၼ်မီးတီႈၼႂ်းၸႄႈတွၼ်ႈလွႆလႅမ်။ လိူဝ်ၼၼ်ႉၼႃႇ ယင်းဢဝ်ငိုၼ်းၶႄႇ 720 ယွၼ်ႇၼေႃႈ ၸွႆႈထႅမ်ပၼ်တီႈၸုမ်းပွင်ၵၢၼ်ပၢႆးပိင်ႇၺႃႇ RCSS ထႅင်ႈယူႇယဝ်ႉ။ ယိင်းၼွင်ႉလၢဝ်လၢတ်ႈဝႃႈ ငိုၼ်းဢၼ်လႆႈၸွႆႈထႅမ်ပွၵ်ႈၼႆႉ ပဵၼ်ငိုၼ်းဢၼ်တုင်းလူဝ်ႇၶၢမ်ႇလႆႈ ဝႃႈၽူႈမီးၼမ်ႉၸႂ်ၸေႇတၼႃႇၶဝ် ၵူႈတီႈတီႈသေ ၶိုၼ်းသိုပ်ႇၸွႆႈထႅမ်ပၼ် တီႈ RCSS ဢၼ်မီးၼႂ်းပိုၼ်ႉတီႈယဵင်းဢၢၼ်း လႆႈၸွႆႈထႅမ်တႄႉ ၶႂ်ႈႁႂ်ႈပဵၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်လႄႈ လုၵ်ႈႁဵၼ်းၼႆယဝ်ႉ။ ငိုၼ်းဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁပ်ႉတီႈၽူႈမီးၼမ်ႉၸႂ်ၸေႇတၼႃႇၶဝ် ပွၵ်ႈၵမ်းၼႆႉ ပဵၼ်ငိုၼ်းၸုမ်းၶၢဝ်ႇတႆး ဢိၵ်ႇ ႁူမ်ႈၸွႆႈၸိူဝ်ႉၸၢတ်ႈ 700 ယွၼ်ႇ ၸုမ်းသိူဝ်ယၢၼ်မိူင်း ၸူဝ်ႈၶၢဝ်း ၵႂၢင်တုင်ႇၼႆႉၼေႃႈ ၸိုင်ႈမိူင်းၶႄႇ ပဵၼ်ၽႃတူမ်းသူပ်း 1000 ဢၼ် ၸၢႆးၵၢၼ်ငိုၼ်း ယီႈထုၼ်းၼႆႉၼေႃႈ ဝဵင်းမူႇၸေႊ 500 ယွၼ်ႇ မုင်းသိင်း မိူင်းလႃးၼႆႉၼေႃႈ 200 ယွၼ်ႇ ပီႈၼွင်ႉတႆးထုင်ႉမၢဝ်း ထႅင်ႈ 200 ယွၼ်ႇ သိူင်ႁၢႆးသူၺ်ႇၼေႃႈ ယိင်းၶမ်းၼူၼ်း ဝဵင်းတၢင်ႉယၢၼ်း 150 ယွၼ်ႇ ၸၢႆးထီးသႅင် ၼမ်ႉၶမ်း 100 ယွၼ်ႇ 100 ယွၼ်ႇၼႆႉၼေႃႈ ၸၢႆးၸိုၼ်ႈမိူင်း ထုင်ႉမၢဝ်း 100 ယွၼ်ႇ မူၺ်ဢွင်ႇ မူႇၸေႊ 100 ယွၼ်ႇ ပီႈၼွင်ႉတႆး တႂ်ႈၶူင်းၼႆႉၼေႃႈ 110 ယွၼ်ႇၼႆႉၼေႃႈ ႁူဝ်သဵင်မိူင်းမႅၼ်းၼႆႉၼေႃႈ 100 ယွၼ်ႇ လႄႈ ၽူႈမီးၼမ်ႉၸႂ်ၸေႇတၼႃႇ ထႅင်ႈလၢႆလၢႆၵေႃႉ ႁူမ်ႈၸွႆႈထႅမ်ငိုၼ်းတွင်းတင်းၼမ်မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸုမ်းတႆး ၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼႆႉၼေႃႈ ၵေႃႈဢဝ် ဢမ်ႇဝႃႈတေပဵၼ်ၽႃတူမ်းသူပ်းၵေႃႈလီ ဢမ်ႇဝႃႈတေပဵၼ်ငိုၼ်းတွင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈမႃးၸွႆႈထႅမ်ပၼ် မေႃႇယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ႁႂ်ႈလႆႈမီးႁႅင်းၸႂ် တႃႇၸွႆႈထႅမ် ပေႃႈမႄႈၵူၼ်းမိူင်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်းၼႆႉၼေႃႈ ၼင်ႇႁိုဝ်ပေႃးတေမီးႁႅင်းၸႂ်ၵႂႃႇဝၼ်းတၢင်းမိူဝ်းၼႃႈၼႆႉၼေႃႈ တႃႇတေၸွႆႈထႅမ် ပေႃႈမႄႈၵူၼ်းမိူင်း ႁႂ်ႈပေႃးလွတ်ႈၽေးၶဵၼ်လူင် ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ် တီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 19 ၼႆႉၼေႃႈ ၵေႃႈဢမ်ႇပႆႇႁၢႆ 100% ၼႆႉၼေႃႈ။ ဢမ်ႇဝႃႈတေပဵၼ်ပီႈၼွင်ႉတႆးႁဝ်းၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၼႆႉၵေႃႈ လူဝ်ႇလႆႈဝႆႉသတိၵၼ်ယူႇၶႃႈ။ ယႃႇပေဝႆႉမဝ်မၢင်ၼႃႇဢလႃးၼႆႉၼေႃႈ။ ၵွပ်ႈဝႃႈ ၶူဝ်ႇဝိတ်ႉ 19 ၼႆႉၵေႃႈ ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၵၼ်ၶႃႈ။ ထီႉၼိုင်ႈၼႆႉ တိုၵ်ႉပဵၼ်ၼႂ်းမိူင်းဢမေႇရိၵၢၼ်ႇယူႇၼႆႉၼေႃႈ ၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ 2019 ႁိုဝ်ဝႃႈ ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉၼေႃႈ။ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 2,263,749 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 120,686 ၵေႃႉၶႃႈ။ ထီႉသွင် တိုၵ်ႉပဵၼ်ဝႆႉ မိူင်းပရႃႇသိလ်းၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 983,359 ၵေႃႉ၊ မီးၵူၼ်းလႆႈလူႉတၢႆ 47,669 ၵေႃႉၶႃႈ။ ထီႉသၢမ် တိုၵ်ႉပဵၼ်ဝႆႉ မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 569,063 ၵေႃႉၶႃႈ၊ မီးၵူၼ်းလႆႈလူႉတၢႆ 7,841 ၵေႃႉ။ ထီႉသီႇ မိူင်းဢိၼ်ႇတိယၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 381,485 ၵေႃႉ၊ မီးၵူၼ်းလႆႈလူႉတၢႆယူႇတီႈ 12,605 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 300,469 ၵေႃႉ၊ မီးၵူၼ်းလႆႈလူႉတၢႆ 42,288 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူင်းဢမေႇရိၵၢၼ်ႇၵေႃႈလီ မိူင်းပရႃႇသိလ်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ မိူင်းဢိၼ်ႇတိယ မိူင်းရတ်ႉသျႃးၼႆႉၼေႃႈ ၵေႃႈတေလႆႈႁၼ်ဝႃႈ ၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ 19 ၼႆႉၵေႃႈ ၼမ်မႃးယူႇၵူႈဝၼ်းၶႃႈ။ ဝၼ်းမိူဝ်ႈၼႆႉၼႃႇၶႃႈ မႃးတူၺ်း ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇလႄႈ ၵူႈမိူင်းမိူင်း ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးၵူၼ်းလႆႈတိတ်းၶူဝ်ႇဝိတ်ႉ 19 ယူႇ တင်းသဵင်ႈယဝ်ႉၵေႃႈ တင်းမူတ်းၼႆႉၼေႃႈ မီးယူႇတီႈ 8,595,736 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ တင်းသဵင်ႈတင်းမူတ်းၼႆႉၼေႃႈ ယူႇတီႈ 456,664 ၵေႃႉၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶူဝ်ႇဝိတ်ႉ 19 ဢမ်ႇၼၼ် ၶူဝ်ႇဝိတ်ႉ 2019 ၼႆႉၼေႃႈ ဢၼ်တိုၵ်ႉၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈ မိူင်းဢမေႇရိၵၢၼ်ႇ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈ ဢမ်ႇငၢႆႈၶႃႈ။ ၵွပ်ႈဝႃႈ ၶၢဝ်းၼႆႉၵေႃႈ ထိုင်မႃး ၶၢဝ်းႁိုဝ်ၶၢဝ်းၽူၼ်ယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၵူဝ်ဝႆႉယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ မၼ်းဢမ်ႇပႆႇႁၢႆ 100% လႄႈ ဢမ်ႇပႆႇၵႂႃႇတၢင်းလႂ်ၶႃႈ။ တေႃႇထိုင်ဝၼ်းမိူဝ်ႈလဵဝ် ဢမ်ႇပႆႇမီးဝၢၼ်ႈလႂ် မိူင်းလႂ်ၼႆႉၼေႃႈ တႃႇတေႁဵတ်းယႃ ဢွၵ်ႇမႃး ယူတ်းယႃႁႂ်ႈၶူဝ်ႇဝိတ်ႉ 19 ပေႃးႁၢႆၵႂႃႇၵမ်းလဵဝ်လႆႈၼႆႉၼေႃႈ။ ယဝ်ႉၵေႃႈ ဢမ်ႇပႆႇမီးဝၵ်ႉသိၼ်း တႃႇတေမႃးယူတ်းယႃၼႆႉၼေႃႈ ၶူဝ်ႇဝိတ်ႉ 19 လႆႈၼႆႉၼေႃႈ။ ဢေႃႈၶႃႈ သိုပ်ႇသေလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၵၼ်ၶႃႈ။ မၢင်ၸေႈငိုၼ်း 500 ဢၼ်ပႃးႁၢင်ႈၸွမ်ႁၢၼ်ဢွင်ႇသၢၼ်းၼႆႉၼေႃႈ တေပိုၼ်ၽႄႈၼႂ်းဝၼ်းၽူႈႁတ်းႁၢၼ်မၢၼ်ႈၼႆႉၼေႃႈ။ မၢင်ၸေႈငိုၼ်း 500 ဢၼ်ပႃးႁၢင်ႈၸွမ်ႁၢၼ်ဢွင်ႇသၢၼ်း တေပိုၼ်ၽႄႈၼႂ်းဝၼ်းထီႉ 19 ၼႆႉၼေႃႈ လိူၼ် 8 လပ်းၼႆႉၼေႃႈ ပီတႆး 2114 ၼီႈ ဢၼ်ပဵၼ်ဝၼ်းၽူႈႁတ်းႁၢၼ်မၢၼ်ႈၼၼ်ႉ ဝႃႈၼႆၼႆႉၼေႃႈ။ ယႄးငိုၼ်းမိူင်းႁူမ်ႈတုမ်လႄႈ ႁွင်ႈၵၢၼ်ပိုၼ်ၽၢဝ်ႇ လူင်ပွင်ၸိုင်ႈ ပိုၼ်ၽၢဝ်ႇဝႆႉဝႃႈ မၢင်ၸေႈငိုၼ်း 500 ဢၼ်ပႃးႁၢင်ႈၸွမ်ႁၢၼ်ဢွင်ႇသၢၼ်းၼႆႉ မီးတၢင်းၵႂၢင်ႈ 1.50 မီႇလီႇမီႇတႃႇၼႆႉၼေႃႈ တၢင်းယၢဝ်းမွၵ်ႈ 70 မီႇလီႇမီႇတႃႇ။ သီမၢင်ၸေႈငိုၼ်းပဵၼ်သီ လႅင်ၶွင်ႇၼႆယဝ်ႉၼႆႉၼေႃႈ။ ၽၢႆႇလင် ၼၢင်းၸႄႈငိုၼ်း 500 ၼၼ်ႉၼႃႇ တေမီးလိၵ်ႈမၢၼ်ႈ ဢၼ်မီးတီႈပွင်ႇဝႃႈ ယေးငိုၼ်းမိူင်းမၢၼ်ႈ မီးပႃးႁၢင်ႈၸွမ်ႁၢၼ်ဢွင်ႇသၢၼ်း ၼႂ်းၵၢင်မၼ်းသေ ၽၢႆႇၶၢင်ႈမၼ်းသမ်ႉ မီးလိၵ်ႈမၢၼ်ႈ ၸွမ်းၸဵင်ႇၶၢင်ႈငိုၼ်းသမ်ႉ မီးတူဝ်ၼပ်ႉငိုၼ်း 500 ၽႃႇသႃႇမၢၼ်ႈလႄႈဢင်းၵိတ်ႉယဝ်ႉၵေႃႈ မီးပႃးသၢႆႁိူဝ်ႈ တႃႇႁူမ်ႇလူမ်ႈငိုၼ်းၼႆယဝ်ႉ။ ၽၢႆႇလင်မၢင်ၸႄႈငိုၼ်း 500 ၼၼ်ႉ မီးႁၢင်ႈႁိူၼ်းတိုၵ်းလူင်ယေးငိုၼ်းၸိုင်ႈမိူင်းလႄႈ တၢင်းၼိူဝ်ၼၼ်ႉ မီးတူဝ်လိၵ်ႈဢင်းၵိတ်ႉ ဢၼ်တီႈပွင်ႇဝႃႈ ယေးငိုၼ်းမိူင်းမၢၼ်ႈ။ တၢင်းတႂ်ႈသမ်ႉ မီးထႅဝ်လိၵ်ႈလႄႈ ၸွမ်းၸဵင်ႇၶၢင်ႈမၼ်း တူဝ်ၼပ်ႉငိုၼ်း 500 ၽႃႇသႃႇမၢၼ်ႈလႄႈဢင်းၵိတ်ႉ ဝႃႈၼႆ။ လိူဝ်သေၼၼ်ႉ မၢင်ၸႄႈငိုၼ်း 500 ဢၼ်ပႃးႁၢင်ႈသၢင်ႇသေ ဢၼ်ၵူၼ်းမိူင်းၸႂ်ႉတိုဝ်းယူႇယၢမ်းလဵဝ်ၼႆႉၵေႃႈ ယင်းတိုၵ်ႉၸႂ်ႉၸၢႆႇလႆႈယူႇမိူၼ်ၵဝ်ႇၼႆယဝ်ႉ။ ၸွမ်းၼင်ႇၽူႈမီးပုၼ်ႈၽွၼ်း ၼႂ်းယေးငိုၼ်းမိူင်းမၢၼ်ႈ လၢတ်ႈဝႆႉဝႃႈ မၢင်ၸႄႈငိုၼ်းဢၼ်ၸႂ်ႉတိုဝ်းယူႇယၢမ်းလဵဝ် မိူၼ်ၼင်ႇ 200၊ 100၊ 5000၊ 10000 ၸိူဝ်းၼႆႉၵေႃႈ တေဢိတ်ႇဢွၵ်ႇ ႁႂ်ႈပႃးႁၢင်ႈၸွမ်ႁၢၼ်ဢွင်ႇသၢၼ်းၵႂႃႇထႅင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ မၢင်ၸႄႈငိုၼ်းၼႆႉၼေႃႈ 500 ၼႆႉၼေႃႈ တီႈဢၼ်မီးၶႅပ်းႁၢင်ႈၸွမ်ႁၢၼ်ဢွင်ႇသၢၼ်း ဢၼ်ၼႆႉၶႃႈ ၵေႃႈတေပိုၼ်ၽႄႈၼႂ်းဝၼ်းၽူႈႁတ်းႁၢၼ်မၢၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထၢမ်မႃးပီႈၼွင်ႉတႆးႁဝ်းၶႃႈ လႆႈၽွၼ်းလီသင် လႄႈ ပီႈၼွင်ႉတႆးႁဝ်းၶႃႈ တေလီၸႂ်ယူႇၶႃႈႁႃႉၼႆႉၼေႃႈ ဢမ်ႇလီၸႂ်ၶႃႈ။ မၢင်ၸႄႈငိုၼ်းၵေႃႈ ပဵၼ်ငိုၼ်းၵႂႃႇငိုၼ်းမႃးၼႆႉၼေႃႈ ၵႂႃႇယဝ်ႉၵေႃႈမႃး မီးၶႅပ်းႁၢင်ႈပူၵ်းၶွင်သၢၼ်းၼႆႉၼေႃႈ တီႈဢၼ်ယွၵ်ႇလႅၼ်ပႅတ်ႉၵဝ်းဢဝ်ၼႆႉၼေႃႈ မိူင်းတႆး လႄႈ မိူင်းပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းႁူမ်ႈတုမ်ၼႆႉၼေႃႈ ၵႂႃႇပဵၼ် ၵႂႃႇတူၵ်းယူႇဝႆႉၼႂ်းမိုဝ်း ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉၶႃႈ ၵေႃႈဢမ်ႇပႅၵ်ႇၼေႃႈ တီႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ တေႁဵတ်းမၢင်ၸႄႈငိုၼ်း တီႈဢၼ်ပႃးၶႅပ်းႁၢင်ႈၼႆႉၼေႃႈ ပူၵ်းၶွင်ဢွင်ႇသၢၼ်း ပေႃႈၼၢႆးယွမ် ဢွင်ႇသၢၼ်းသူႉၵျီႇၼႆႉၼေႃႈ ၼႃႈဝီႇမုၼ်လိင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽူႈႁတ်းႁၢၼ်တႄႉတႄႉၶႃႈ။ ႁတ်းႁၢၼ်ၸိူင်ႉႁိုဝ်ၼႆၵေႃႈ ႁတ်းႁၢၼ် မႃးပႅတ်ႉဢဝ်ၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇပဵၼ်မိူင်းမၢၼ်ႈၶဝ် ပေႃးသဵင်ႈပေႃးမူတ်းၼႆႉၼေႃႈ ဢုပ်ႉပိူင်ႇၽွင်းငမ်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၶၢဝ်းတၢင်းၵေႃႈ ပူၼ်ႉမႃးႁိုင်ယဝ်ႉၼႆႉၼေႃႈ။ ၵေႃႈ ဢၼ်ၼႆႉၶႃႈ ပူၵ်းၶွင်ဢွင်ႇသၢၼ်း ပဵၼ်ၽူႈႁတ်းႁၢၼ်လႄႈ ႁတ်းႁၢၼ်မႃးပႅတ်ႉဢဝ် မိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵႂႃႇၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ယုၵ်ႉယွင်ႈၶႃႈ ဝႃႈပဵၼ်ၽူႈႁတ်းႁၢၼ် ႁၢဝ်ႈငၢၼ်းၼႆႉၼေႃႈ ၵေႃႈဝႃႈ ပႅတ်ႉဢဝ်မိူင်းတႆးလႄႈ ၵူႈမိူင်းမိူင်းၼႆႉ တီႈယူႇၼႂ်းမိူင်းႁူမ်ႈတုမ် ၵႂႃႇပဵၼ်ၶွင်ၶဝ် ဝႆႉတင်းမူတ်းၼႆႉၼေႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ၵေႃႈ ယုၵ်ႉယွင်ႈဝႃႈပဵၼ်ၽူႈႁတ်းႁၢၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ လီပွင်ႇၸႂ်ႁင်းၽႂ်ႁင်းမၼ်းၼႆႉၼေႃႈ။ ပၢၼ်ပူၵ်းၶွင်ဢွင်ႇသၢၼ်းၼႆႉၵေႃႈ ၵဝ်ႇဢဝ်မိူင်းတႆးႁဝ်းၶႃႈလႄႈ ၵူႈမိူင်းမိူင်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ၵႂႃႇတူၵ်းယူႇဝႆႉၼႂ်းမိုဝ်းမၢၼ်ႈၶဝ်ၼႆႉၼေႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ် တူၵ်းမႅၼ်ႈလုၵ်ႈ ပူၵ်းၶွင်ဢွင်ႇသၢၼ်းၼႆႉၼေႃႈ ၵေႃႈၸိုဝ်ႈႁွင်ႉဝႃႈ ၼၢႆးယွမ် ဢွင်ႇသၢၼ်းသူႉၵျီႇၼႆႉၵေႃႈ တိုၵ်ႉမႃးလႅၼ်မႃးၵဝ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈၵႂႃႇတွတ်ႈၶႅပ်းၵၢင်ၸႂ်ပၼ် လႄႈ ၵႂႃႇပၼ်ႁႅင်းၼၢႆးယွမ်ၵေႃႈ မီးဝႆႉထႅင်ႈတင်းၼမ်ႁႃႉ။ မိူဝ်ႈၵွၼ်ႇပူၼ်ႉမႃး မိူဝ်ႈပၢင်လိူၵ်ႈတင်ႈ 2015 ပူၼ်ႉမႃးၼၼ်ႉၼႆႉၼေႃႈ ပႃႇတီႇမၢၼ်ႈၼႆႉၵေႃႈ မႃးပေႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈၼမ်မိူၼ်ၵၼ်ႁႃႉ။ ၵွပ်ႈၼၼ်လႄႈ ပေႃးထိုင်မႃးပီၼႆႉၼႆႉၼေႃႈ 2020 ပီႈၼွင်ႉတႆးႁဝ်းၶႃႈ ႁႂ်ႈဢွၼ်ၵၼ် ႁူပွင်ႇတႃလႅင်းၼႆႉၼေႃႈ ၵေႃႈလီပွင်ႇၸႂ်ၵၼ်ယဝ်ႉၼႆႉၼေႃႈ။ ၼၢႆးယွမ်ၼႆႉၵေႃႈ ပဵၼ်လုၵ်ႈပူၵ်းၶွင်ဢွင်ႇသၢၼ်း တီႈဢၼ်ၵဝ်ႇဢဝ်မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇၼၼ်ႉၵူၺ်းၼႆႉၼေႃႈ ယႃႇပေယုမ်ႇပိူၼ်ႈငၢႆႈၶႃႈ ဝႃႈၼၢႆးယွမ် ၵေႃႉဢၼ်ပဵၼ်လုၵ်ႈပူၵ်းၶွင်ဢွင်ႇသၢၼ်းၼႆႉၼေႃႈ တေမႃးႁဵတ်းႁႂ်ႈမိူင်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်မႃးသေၵဝ်ႇ လႄႈ တေမႃးႁဵတ်းလွင်ႈလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဝူၼ်ႉဝႃႈပဵၼ်ၵႂႃႇဢမ်ႇလႆႈၶႃႈ။ မၢၼ်ႈၼႆႉၵေႃႈ တိုၼ်းတေႁၵ်ႉၸိူဝ်ႉၶိူဝ်းမၢၼ်ႈၵူၺ်းၼႆႉၼေႃႈ၊ တေမႃးႁၵ်ႉၸၢဝ်းၶိူဝ်းတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ဝူၼ်ႉဝႃႈပဵၼ်ၵႂႃႇဢမ်ႇလႆႈၶႃႈ။ ၸိူဝ်ႉမူင်ႈၵေႃႈမိူင်းပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ပွင်ႇၸႂ်ၵၼ်ၼႆႁႃႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈပဵၼ်ပီႈၼွင်ႉတႆးၼေႃႈ ဝႃႈယူႇဝၢၼ်ႈလႂ်မိူင်းလႂ် ဢမ်ႇဝႃႈယူႇဝႆႉတီႈလႂ်ၼႆႉၼေႃႈ ႁဝ်းၶႃႈလူဝ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ဢဝ်ၸိူဝ်ႉၸၢတ်ႈႁဝ်းၶႃႈပဵၼ်ယႂ်ႇၼႆႉၼေႃႈ။ ႁဝ်းၶႃႈယႃႇပေႁၼ်ပုၼ်ႈသုၼ်ႇတူဝ်ႁဝ်းၶႃႈပဵၼ်ယႂ်ႇၼႆႉၼေႃႈ။ ပဵၼ်ၵူၼ်းတႆးၵေႃႈ ပဵၼ်ၵူၼ်းတႆး လူဝ်ႇမေႃႁၵ်ႉတႆးၼႆႉၼေႃႈ ပၼ်ႁႅင်းတႆး ယဝ်ႉၵေႃႈ ႁဝ်းၶႃႈလူဝ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ၽွမ်ႉႁူမ်ႈၵၼ် တႃႇတေတိုၵ်းတေႃးၽူႈၶဵၼ်ႁဝ်းၶႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈလႆႈၼႆႉၼေႃႈ။ ႁဝ်းၶႃႈ ထိုင်ၶၢဝ်းယၢမ်းမၼ်းယဝ်ႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ သေလႄႈ ႁူမ်ႈႁွမ်းႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တိုၵ်းလုပ်ႈၽူႈၶဵၼ် ႁႂ်ႈပေႃးၵႂႃႇမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ႁဝ်းၶႃႈမႃးပူၵ်းပွင်ဝၢၼ်ႈမိူင်း ၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈ ၼင်ႇႁိုဝ်ပေႃးတေလႆႈမႃးၶိုၼ်းၼႆႉၼေႃႈ သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုမ်ႇတႅပ်းတတ်းႁင်းၶေႃၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇလႆႈပူၵ်းပွင်ဝၢၼ်ႈမိူင်းႁင်းၵူၺ်း ဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈႁၼ်ယူႇ မိူဝ်ႈၼႆႉ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးသုၼ်ႇလႆႈသုၼ်ႇပဵၼ် သေၸိူဝ်ႉသေလွင်ႈသေမဵဝ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇ ပီႈၼွင်ႉတႆးႁဝ်းၶႃႈ တီႈဢၼ်တိုၵ်ႉထူပ်းႁူပ်ႉၺႃးယူႇယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ သင်ဝႃႈထုၵ်ႇၸႂ်ၼႂ်းၶလိပ်ႉဝီႇတီႇဢူဝ်ႇ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼေႃႈ ၵေႃႈဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။